သင်ၸိူဝ်ႉဝႃႈ ႁဝ်းၵိၼ်ၼမ်ႉၼႂ်းၵလွၵ်းတွင်း တေမီးၽွၼ်းလီၸိူင်ႉႁိုဝ်ၼႆၶႃႈၼေႃႈ။ မႃးထွမ်ႇၸွမ်းၵၼ်ၶႃႈ။ ၶႃႈႁဝ်းၵေႃႈ တိုၵ်ႉၶူၼ်ႉၶႂႃႉမႃး ၽၢႆႇပၢႆးယူႇလီလႄႈ တိုၵ်ႉႁူႉၵူၺ်းဝႃႈ ၵလွၵ်းတွင်းၼႆႉၼႆႉ မၼ်းမီးဢၵျူဝ်းၽွၼ်းလီတေႃႇပၢႆးယူႇလီမိူၼ်ၵၼ်ၼႆၶႃႈၼႃႇ။ ႁဝ်း ၽွင်းယၢမ်းႁဝ်းတေၵိၼ်ၼမ်ႉၼၼ်ႉၼႆႉ ပေႃးႁဝ်းမီးၵလွၵ်းတွင်း ဢဝ်ၼမ်ႉႁဝ်းႁႄႉၼႂ်းၵလွၵ်းတွင်းႁဝ်းႁႄႉ ၵိၼ်ၵူႈဝၼ်းၼႆၶႃႈၼေႃႈ။ ၶေႃႈထီႉၼိုင်ႈ မၼ်းတေလၢင်ႉပၼ်မူင်ႈမႅင်း ႁဵတ်းႁၢႆႉမူင်ႈမႅင်းတီႈၼႂ်းတူဝ်ႁဝ်းၶႃႈၼႃႇ။ မူင်ႈမႅင်းဝႆႇရတ်ႉ ဢၼ်ဢမ်ႇလီ ဢၼ်မႃးယႃႉပၢႆးယူႇလီႁဝ်းၼၼ်ႉၶႃႈ။ ၶေႃႈထီႉသွင် ႁဵတ်းႁႂ်ႈဢွၵ်းဢေႃႁဝ်း ႁဵတ်းၼႃႈတီႈၶွင်မၼ်းလႆႈလီ ႁဵတ်းႁႂ်ႈတၢင်းဝူၼ်ႉလီလီဢွၵ်ႇမႃး ႁဝ်းဝူၼ်ႉသင်ၵေႃႈ ႁဵတ်းဝူၼ်ႉငၢႆႈၼႆၶႃႈၼႃႇ။ မၼ်းၼမ်ႁဵတ်းႁၢႆႉဢွၵ်းဢေႃႁဝ်း ယဝ်ႉၵေႃႈ ႁဵတ်းႁႂ်ႈၽၢႆႇဢွၵ်းဢေႃႁဝ်းၼႆႉ လႆႈလီမၼ်ႈယၢၼ်ႇႁႂ်ႈလီၼၼ်ႉလႄႈၼေႃႈ။ ၶေႃႈထီႉသၢမ် ၵူၼ်းၵႆႉမီးပၼ်ႁႃ ၶေႃးဢွမ် ၶေႃးပုမ်ႇၼႆႉ တႃႇသေႇၶႃႈၵႆႉငိၼ်းၼႃႇၼေႃႈ။ မၼ်းႁဵတ်းႁႂ်ႈၶေႃးပုမ်ႇႁဝ်းၼႆႉလူင်း ယွမ်းလူင်းႁေ ယဝ်ႉၵေႃႈ ႁဵတ်းႁႂ်ႈတေဢမ်ႇပဵၼ်မႃးၶေႃးပုမ်ႇလႆႈထႅင်ႈႁေပွၵ်ႈၼႆၶႃႈၼႃႇ ၵူႈၵေႃႉၶႃႈၼႃႇ။ မၼ်းၵုမ်းထိင်းပၼ်ၽၢႆႇပၢႆးယူႇလီ ၽၢႆႇၶႆႇမၼ်းဢၼ်မႃးၶေႃႇတီႈၶေႃးႁဝ်းၼၼ်ႉလႄႈ ႁဵတ်းႁႂ်ႈႁဝ်းဢမ်ႇမီးၵိၼ်သႃႇၼႆၶႃႈၼႃႇ ၵူႈၵေႃႉၶႃႈၼႃႇ။ ၶေႃႈထီႉသီႇ ၽၢႆႇလုပ်ႇၵပ်းလုပ်ႇတေႃႇႁဝ်းၶႃႈ ႁဵတ်းႁႂ်ႈလုပ်ႇၵပ်းလုပ်ႇတေႃႇႁဝ်းၼႆႉ လီ ယဝ်ႉၵေႃႈ ၵႅၼ်ႇၶႅင်လီ လူတ်းယွမ်းပၼ်လွင်ႈၵႂ်ႈၶႃႈ လူတ်းယွမ်းပၼ်လွင်ႈၵႂ်ႈသေဢမ်ႇၵႃး ႁဵတ်းႁႂ်ႈႁဝ်းယူႇငၢႆႈပႆငၢႆႈၵႂႃႇ ငၢႆႈပႆလူမ်ၼႆၶႃႈၼႃႇ။ ၶေႃႈထီႉႁႃႈၶႃႈ ႁဵတ်းႁႂ်ႈၼိူဝ်ႉၼင်ႁဝ်း ယဝ်ႉၵေႃႈ ၽိဝ်ၼိူဝ်ႉၽိဝ်ၼင်ႁဝ်းလႆႈလီ ယဝ်ႉၵေႃႈ ၼႃႈတႃႁဝ်းၸိုၼ်ႈသႂ်လီ ႁႂ်ႈၼႆၶႃႈၼေႃႈ ၵူႈၵေႃႉၶႃႈၼႃႇ။ ႁဵတ်းႁႂ်ႈပၢႆးယူႇလီ တီႈတူဝ် တီႈၼိူဝ်ႉတီႈၼင်ႁဝ်းၼႆႉ ၶႅမ်ႉၶႃႈ။ ၶေႃႈထီႉႁူၵ်းၶႃႈ ၶေႃႈထီႉႁူၵ်းၼႆႉ မၼ်းႁဵတ်းႁႂ်ႈႁဝ်းၼၢၼ်းထဝ်ႈၼႆၶႃႈၼႃႇ။ တႄႇဝႃႈ ၵူၼ်းႁဝ်းတေဢမ်ႇထဝ်ႈလႆႈ ထဝ်ႈလႆႈၶႃႈဢေႃႈ။ ပေႃးထိုင်ၶၢဝ်းယၢမ်းထဝ်ႈ မၼ်းၵေႃႈထဝ်ႈ။ တႄႇဝႃႈ ၵူၼ်းမၢင်ၵေႃႉၼႆႉၼႆႉ ဢႃႇယုပႆႇၵႄႇ ၵူၺ်းၼႃႇဝႃႈ ၼိူဝ်ႉၼင်ႁဵဝ်ႇယၢၼ်း မိူၼ်ၵူၼ်းထဝ်ႈ မိူၼ်ဢႃႇယု တိုၵ်ႉလႆႈ 30 ပၢႆၵေႃႈ မိူၼ်လႆႈ 40-50 ၼၼ်ႉၶႃႈၼႃႇ။ မၢင်ၵေႃႉၵေႃႈမီးၼႃႇ။ မၼ်းႁဵတ်းႁႂ်ႈၼိူဝ်ႉၼင်ႁဝ်း ဢမ်ႇႁဵဝ်ႇဢမ်ႇယၢၼ်းလႆႈငၢႆႈ ႁႂ်ႈၼႆၶႃႈဢေႃႈ။ ၶေႃႈထီႉၸဵတ်း ႁူင်းၶဝ်ႈ မၼ်းၸွႆႈႁႂ်ႈႁူင်းၶဝ်ႈႁဝ်း ၵူၼ်းတီႈၵႆႉပဵၼ်ဢၸႃႇဢဵင်ႇၼႆၶႃႈၼႃႇ။ ၵႂၢမ်းမၢၼ်ႈတေဝႃႈ ဢၸႃႇဢဵင်ႇၶႃႈ။ ၽၢႆႇဢၸႃႇဢဵင်ႇၼၼ်ႉၼႆႉ မၼ်းတေႁဵတ်းႁႂ်ႈႁူင်းၶဝ်ႈႁဝ်း ႁဵတ်းၼႃႈတီႈၶွင်မၼ်းလႆႈလီ ယဝ်ႉၵေႃႈ ဢိတ်ႇဢႃႇႁႃႇရလႆႈလီ ယဝ်ႉၵေႃႈ လူတ်းယွမ်းပၼ်လွင်ႈဢၸႃႇဢဵင်ႇႁဝ်း ႁဵတ်းႁႂ်ႈႁူင်းၶဝ်ႈၸဵပ်းႁဝ်းၼၼ်ႉ ယွမ်းလူင်းၵႂႃႇႁေ မီးတိုဝ်ႉတၢင်းၶႅၼ်းလႆႈၼႆၶႃႈ။ ၶေႃႈထီႉပႅတ်ႇၶႃႈ လိူတ်ႈ ႁဵတ်းႁႂ်ႈလိူတ်ႈႁဝ်းလႆလႅၼ်ႈလႆလီၼႆၶႃႈၼေႃႈ။ မိူၼ်ဝႃႈႁဝ်းမီးႁႅင်းဢေႇ ႁႅင်းလိူတ်ႈႁဝ်းဢေႇ ၸိူင်ႉၼႆဝႃႈၼႆ ၸိူင်ႉၼႆၼေႃႈ။ ယဝ်ႉၵေႃႈ ၼိူဝ်ႉၼင်ႁဝ်း တူဝ်ၶိင်းႁဝ်း ၸိူင်ႉၼႆ ယုပ်ႈယွမ်းၼႆၼေႃႈ။ မၼ်းၸွႆႈလႆႈ ႁဵတ်းႁႂ်ႈၼိူဝ်ႉၼင်ႁဝ်း တူဝ်ၶိင်းႁဝ်း ၵႅၼ်ႇၶႅင်မႃး လိူတ်ႈႁဝ်းၵႅၼ်ႇၶႅင်မႃး လိူတ်ႈႁဝ်းလႆလႅၼ်ႈလႆလီ လၢင်ႉပႃးၶႆႇမၼ်းႁဝ်းထႅင်ႈၼႆၶႃႈၼႃႇ။ ၶေႃႈထီႉၵဝ်ႈ တေပဵၼ်ၵိၼ်သႃႇၼႆၶႃႈၼႃႇ။ ၵူၼ်းၵိၼ် တၢင်းပဵၼ်ၵိၼ်သႃႇ ၽၢႆႇမၢၵ်ႇႁူဝ်ၸႂ်ႁဝ်းၶႃႈ ယဝ်ႉၵေႃႈ ယွမ်းပၼ်လွင်ႈၸႂ်ႁဝ်းသုၵ်ႉသၵ်ႉ လွင်ႈၸႂ်သုၵ်ႉသၵ်ႉႁဝ်း ၸိူင်ႉၼႆၼႆၶႃႈၼႃႇ။ ယဝ်ႉၵေႃႈ တၢင်းပဵၼ်ၽၢႆႇပၢႆးႁူဝ်ၸႂ် ၸိူင်ႉၼႆၶႃႈ။ တီႈၼႂ်းၵလွၵ်းတွင်းၼႆႉၼႆႉ ပေႃးဝႃႈႁဝ်းၵိၼ်ၼမ်ႉၼႂ်းမၼ်းတႃႇသေႇၼႆၸိုင် မၼ်းတေၸွႆႈလႆႈၽၢႆႇပၢႆးယူႇလီ ၸိူင်ႉၼႆ။ တီႈတႄႉတႄႉမၼ်း ႁဝ်းၵေႃႈဢမ်ႇလူဝ်ႇလႆႈသိုဝ်ႉငိုၼ်းၼေႃႈ ပေႃးႁဝ်းမီးၵလွၵ်းတွင်းၼႆၶႃႈၼႃႇ ၵူႈၵေႃႉၶႃႈၼႃႇ။ သင်ၸိူဝ်ႉဝႃႈ မီးပၢႆးယူႇလီ တီႈၼႂ်းၵဝ်ႈၶေႃႈၼႆႉၼႆၸိုင် သမ်ႉဢမ်ႇမီးၵလွၵ်းတွင်းၼႆၸိုင်ၼေႃႈ ဢၼ်ၼႆႉၶႃႈ ဢမ်ႇၼၼ်ၵေႃႈ ဢမ်ႇယုမ်ႇၵလွၵ်းတွင်းႁႃႉ ဢမ်ႇၼၼ်ၵေႃႈ ဢမ်ႇမီးၵလွၵ်းတွင်းၼႆၶႃႈၼႃႇ ၵေႃႈၵိၼ်ပၼ်ထၢၼ်ႇသဝ်ႈတူဝ်ၼႆႉၶႃႈၼႃႇ။ ထၢၼ်ႇသဝ်ႈတူဝ်ၼႆႉၵေႃႈ မၼ်းၸွႆႈလႆႈၽၢႆႇတၢင်းဢွၼ်လၢင်ႉ မၼ်းတၢင်းပဵၼ်ႁဝ်း ၽၢႆႇတၢင်းပဵၼ်ဝႆႇရတ်ႉ ဢမ်ႇၼၼ် ယဝ်ႉၵေႃႈ ၽၢႆႇၶေႃးပုမ်ႇ ၽၢႆႇဢွၵ်းဢေႃႁဝ်း လုၵ်ႈၵပ်းလုၵ်ႈတေႃႇ ၸိူင်ႉၼႆ ၽၢႆႇၼိူဝ်ႉၼင် ၽိဝ်ၼိူဝ်ႉၽိဝ်ၼင်ႁဝ်း ယဝ်ႉၵေႃႈ ၽၢႆႇႁဝ်း ႁဵတ်းႁႂ်ႈႁဝ်းၼၢၼ်းထဝ်ႈ ႁႂ်ႈၼၼ်ႉလႄႈၼေႃႈ။ ယဝ်ႉၵေႃႈ ၽၢႆႇႁူင်းၶဝ်ႈၸိတ်ႉ ၽၢႆႇလိူတ်ႈ ၽၢႆႇၸိူင်ႉၼႆႁဝ်းၼေႃႈ ၽၢႆႇႁူဝ်ၸႂ်ႁဝ်း ၸိူင်ႉၼႆၶႃႈ။ ထၢၼ်ႇသဝ်ႈတူဝ်ၼႆႉ မၼ်းၸွႆႈလႆႈလၢႆလၢႆမဵဝ်းၼႆၶႃႈၼႃႇ။ ၽႂ်တီႈသူၼ်ၸႂ် တၵ်ႉမႃးၶႃႈ။